ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 4 လိူၼ် 3 ပီ 2025၊ လိူၼ် 4 ၶိုၼ်ႈမႃး ဝႃႈလႆႈ 6 ၶမ်ႈ ၼႂ်းၵၢင်ၼႂ်ၸဝ်ႉ ၶၢဝ်းယၢမ်း 4 မူင်း တေႃႇထိုင် 6 မူင်းၸဝ်ႉ။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇၼတ်ႉတ ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် လၢႆးဝႆႉဝၢင်းၸႂ် ၼႂ်းတွၼ်ႈသပ်းလႅင်း ဝိပတ်ႉသၼႃႇ မိူဝ်ႈဢၼ်ႁဝ်းယင်းပႆႇပွင်ႇၸႅင်ႈလႅင်းၸႂ် လွင်ႈဢၼတ်ႉတတူဝ်ၼၼ်ႉၼႆႉၵေႃႈ ဢွၼ်တၢင်းသုတ်း။ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ဢီႇဝီႇၶဵင်ႇ ဢီႇဝီႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇလႄႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းၵႂႃႇတူၺ်း လွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေၵေႃႈ တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈဢမ်ႇလႆႈၼႆႉ ၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇယူႇ။ တီႈတႄႉမၼ်းၼႆႉ ၶႂ်ႈႁဝ်းဢၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ပူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယင်းဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉ မိူၼ်ၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆ မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်လႄႈပဵၼ်ၼႆၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ ႁဝ်းတေၵႂႃႇႁႄႉႁပ်ႉတပ်ႉလွင်ႈၸႂ် ယႃႇပေဝူၼ်ႉမၼ်းဝႃႈလႆႈ။ ၵူၺ်းၵႃႈ တေလႆႈႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇ။ မၼ်းဝူၼ်ႉလွင်ႈသင် မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉဝႆႉၼႆ ၵေႃႈႁူႉႁၼ်တၼ်းၸွမ်းမၼ်း။ ပေႃးယူႇႁိုင်ပဵၼ်ႁိုင်မႃးၼႆၵေႃႈ မၼ်းၵေႃႈတေၼိမ်မႃးႁင်းမၼ်းၼႃႇ။ ပေႃးၸဵပ်း ပေႃးတုၵ်ႉၶပေႃႇမႃးၵေႃႈ ၼိမ်မႃး။ မိူဝ်ႈဢမ်ႇပႆႇၸဵပ်း မိူဝ်ႈဢမ်ႇပႆႇတုၵ်ႉၶတႄႉၵေႃႈ ၸႂ်ၼႆႉမၼ်း ၵႂႃႇၵႃႈဝႃႈၵႃႈပဵၼ် ထိင်းၸိူဝ်ႉၵေႃႈဢမ်ႇလႆႈ။ ၵူၺ်းၵႃႈ ထိင်းဢမ်ႇလႆႈၼႆၵေႃႈ ၶိုဝ်းႁဝ်းႁူႉႁၼ်တၼ်းၸွမ်း တီႈၸႂ်မၼ်းပဵၼ်ယူႇ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်မူၼ်ႈသိူဝ်းသိူဝ်း ယူႇၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လုၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်ပျေႃႇမူၼ်ႈသိူဝ်း မၼ်းသမ်ႉၵူဝ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လုၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၵူဝ်မၼ်း။ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ဢုပဵၵ်ႉၶႃမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ။ ၸင်ႇဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ၽိုၵ်းတႃႇတေႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈ တုၵ်ႉၶၼႆႉ။ ပေႃးႁဵၼ်းႁူႉယူႇၸွမ်းမၼ်းလႆႈယဝ်ႉၼႆ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ်။ ၸဵပ်းၵေႃႈ ပဵၼ်လွင်ႈၸဵပ်းဢႃႈ၊ ဢမ်ႇဢဝ်မႃးပဵၼ်ႁဝ်းၸဵပ်းၵေႃႈ မၼ်းၵေႃႈယူႇၵႂႃႇလႆႈ။ ထိုင်ၵေႃႈမၼ်းၸဵပ်းဝႆႉ သမ်ႉမႃးဢဝ်ပဵၼ်ၶွင်ႁဝ်းၸဵပ်းထႅင်ႈၼႆၵေႃႈ ၶႅၼ်းၶၢၼ်ၸႂ်ၼၼ်ႉၼႃႇ။ ပေႃးႁဝ်းမေႃၽိုၵ်းႁဵၼ်းႁူႉ ယူႇၸွမ်းတုၵ်ႉၶ ယူႇၸွမ်းၸဵပ်းၼမ်ၼမ်ၼႆၵေႃႈ ၼမ်ႉၼႆႉၼမ်ႉမၼ်းၼၼ်ႉၼႃႇ မၼ်းယူႇၸွမ်းၵၼ်ၵေႃႈ မၼ်းတိတ်းၵၼ်။ ၵွပ်ႈပိူဝ်ႈႁဝ်းဢမ်ႇၸၢင်ႈပၢႆႈပူၼ်ႉလႆႈၼင်ႇၵဝ်ႇ တုၵ်ႉၶၼၼ်ႉ မၼ်းမိူၼ်ငဝ်းလႅၼ်ၸွမ်းၵူၼ်ႈႁဝ်းဝႆႉယူႇသေႇသေႇ။ ၸင်ႇဝႃႈ ယႃႇပေၵူဝ် ၸဵပ်းလႄႈတုၵ်ႉၶၼၼ်ႉ။ ပေႃးဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်း ဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈႁပ်ႉတုၵ်ႉၶၼႆၵေႃႈ တေလႆႈၸဵပ်း တေလႆႈတုၵ်ႉၶတိၵ်းတိၵ်းဢႃႈ၊ တေဢမ်ႇပူၼ်ႉမၼ်းယူႇပွၵ်ႈ။ ပေႃးႁဵၼ်းႁူႉႁၼ် ယူႇၸွမ်းမၼ်းလႆႈယူႇသေႇသေႇ ၵေႃႈလႆႈႁၼ်ၸဵပ်း ၵေႃႈလႆႈႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉလႂ်ႁၼ်တြႃးၼႆ ၵေႃႉၼၼ်ႉႁၼ်ၽြႃးၼၼ်ႉၼႃႇ။ ပွင်ႇဝႃႈ ပေႃးႁၼ်ၸဵပ်းႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်ၽြႃးၼၼ်ႉၼႃႇ၊ ႁူႉၸၵ်းၽြႃး ႁူႉၸၵ်းတြႃးၼၼ်ႉၼႃႇ၊ ယွမ်းႁပ်ႉဢဝ်တြႃး ယွမ်းႁပ်ႉဢဝ်ၽြႃး။ ပေႃးၵူဝ်ၸဵပ်း ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈလႆႈၸဵပ်းၵေႃႈ ပွင်ႇဝႃႈ ဢမ်ႇၶႂ်ႈႁၼ်တြႃး ဢမ်ႇၶႂ်ႈႁူႉတြႃး ဢမ်ႇၶႂ်ႈႁပ်ႉဢဝ်တြႃး ဢမ်ႇၶႂ်ႈႁၼ်တြႃး ဢမ်ႇၶႂ်ႈႁူႉၸၵ်းၽြႃး ယဝ်ႉၵေႃႈ ဢမ်ႇၶႂ်ႈႁပ်ႉဢဝ်ၽြႃးၼၼ်ႉ။ တႄႇဝႃႈ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးၼၼ်ႉၼႃႇ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ပေႃးဢမ်ႇႁၼ်တုၵ်ႉၶ ၵေႃႈဢမ်ႇႁၼ်တြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ႁႅင်းၸႂ် ထတ်းထတ်းႁၼ်ႁၼ်လႄႈ သိုပ်ႇယၢင်ႈၵႂႃႇတၢင်းၼႃႈၼၼ်ႉၼႆ တေလႆႈဢဝ်ဢၼ်လႂ်ၼႆ ၵူၼ်းႁဝ်းၼႂ်းလူၵ်ႈလေႃးၵ ႁဝ်းၵူႈၵေႃႉၼႆႉ ယုမ်ႇယမ်ဝႃႈ ၵေႃႉလႂ်ၵေႃႈ မီးသင်ႇဝေႇၵတြႃး မိူၼ်ၵၼ်ၵူႈၵေႃႉ။ ၽေးသပ်ႉပၽေး တီႈဢၼ်ႁဝ်းလႆႈထူပ်းၺႃးမႃး မိူဝ်ႈပူၼ်ႉမႃးလၢႆလၢႆပီ ႁဝ်းဝႃႈ ဢဝ်တင်ႈတႄႇပီ 2019 တေႃႇထိုင်ႁွတ်ႈမႃးထိုင်ပီ 2025 ၼႆႉ ၼႂ်း 6 ပီ 7 ပီ လုမ်းလုမ်းၼႆႉ ၽေးယေႃးၵႃႇ တင်းၸဵပ်းတင်းပၢႆႈ တင်းမႆႈတင်းၶႆႈတင်းၼၢဝ် ပဵၼ်ၵၼ်လူၵ်ႈ တူဝ်လူၵ်ႈၵမ်ႇၽႃႇ ၽေးဝၢၼ်ႈၽေးမိူင်း ၽေးသိုၵ်းၽေးသိူဝ် လႄႈသင် ၽေးၼမ်ႉထူမ်ႈလႄႈသင် ၸိူဝ်းၼႆႉ ၼႆႉၵေႃႈ ႁဝ်းၵေႃႈလႆႈထူပ်းလႆႈၺႃးၵၼ်မႃး။ ၵတ်ႉၵႃႈလႄႈ ႁဝ်းဢမ်ႇတၢႆ မႃးယူႇမိူဝ်ႈလဵဝ်ၼႆႉ ဢၼ်တၢႆၵေႃႈတၢႆၵႂႃႇယဝ်ႉဢႃႈ၊ ၼုမ်ႇၼိူဝ်ႁဝ်းၵေႃႈၵႂႃႇယဝ်ႉဢႃႈ၊ ပဵင်းႁဝ်းၵေႃႈၵႂႃႇယဝ်ႉဢႃႈ၊ ဢၼ်ၸႃႉပဵၼ်လုၵ်ႈပဵၼ်လၢၼ်ႁဝ်းၼၼ်ႉၵေႃႈၵႂႃႇယဝ်ႉဢႃႈ၊ ထဝ်ႈလိူဝ်ႁဝ်းၵေႃႈၵႂႃႇယဝ်ႉဢႃႈ။ ဢမ်ႇမီးၽႂ်လွတ်ႈလႆႈ။ ပေႃးထိုင်ၶိင်ႇၶၢဝ်းၶၢဝ်းယၢမ်းမၼ်းမႃးၼႃႇ ယူႇၼိူဝ်ၵၢင်ႁၢဝ်ၵေႃႈဢမ်ႇလွတ်ႈဝႃႈ၊ ယူႇၼႂ်းထမ်ႈၼႂ်းႁူးၵေႃႈဢမ်ႇလွတ်ႈဝႃႈ၊ ယူႇၼႂ်းၼမ်ႉပၢင်ႇလၢႆႇၵေႃႈဢမ်ႇလွတ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆ ၵတ်ႉၵႃႈလႄႈ ဢမ်ႇပဵၼ်ႁဝ်းဢႃႈ၊ ႁဝ်းယင်းၶၢင်ႉၶမ်ဝႆႉယူႇမိူဝ်ႈလဵဝ်ၼႆႉ။ ၼၼ်ႉၵေႃႈ ထုၵ်ႇလီဢဝ်ပဵၼ်သင်ႇဝေႇၵတြႃးတႄႉတႄႉ။ ဢၼ်ပဵၼ်ၵေႃႈ ႁဝ်းၵေႃႈပဵၼ်မႃးၼႃႇ၊ ယေႃးၵႃႇဢၼ်ပိူၼ်ႈပဵၼ်ၵၼ်ၵေႃႈ ယင်းၵၢမ်ႇလီလႄႈ ယင်းဢမ်ႇပႆႇတၢႆတိူဝ်ႉ၊ မၼ်းပႆႇထိုင်ၶိင်ႇၶၢဝ်းၶၢဝ်းယၢမ်းမၼ်းတိူဝ်ႉၼၼ်ႉၵႃႈ။ ၼႆႉၵေႃႈ လီဢဝ်မႃးပဵၼ်သင်ႇဝေႇၵတြႃး။ ပေႃးမၼ်းၶႂ်ႈတၢႆၶႂ်ႈပဵၼ်မႃးတႄႉ မၼ်းဢမ်ႇလိူၵ်ႈၵူၼ်းၼုမ်ႇၵူၼ်းထဝ်ႈၵူၼ်းၵႄႇ၊ ဢမ်ႇလိူၵ်ႈဝုၼ်ၸဝ်ႈ ၸဝ်ႈမျၢတ်ႈ ဢၼ်ဝႃႈၼၼ်ႉၵေႃႈ ၵႂႃႇထိုင်ၸဝ်ႈမျၢတ်ႈဢႃႈ။ မၼ်းဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉလႆႈ။ ပေႃးၽီမရၼမၼ်းမႃးတႄႉၵေႃႈ ႁဝ်းမီးလွင်ႈတၢင်းထဝ်ႈ ပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းပဵၼ်လႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းၽၢတ်ႇယၢၼ်ပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းၽၢတ်ႇယၢၼ်လႆႈ။ ႁဝ်းမီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်း၊ ႁဵတ်းလီလႆႈလီ၊ ႁဵတ်းႁၢႆႉႁဝ်းတေလႆႈႁၢႆႉ။ ႁဵတ်းဢၼ်လႂ်ဝႆႉ ပေႃးႁဵတ်းလီၵေႃႈတေလႆႈၸၢမ်ႇ၊ ႁဵတ်းဢမ်ႇလီၵေႃႈတေလႆႈၶၢမ်ႇ။ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ တေလႆႈမီးလွင်ႈတၢင်းယုမ်ႇယမ်ၸိူင်ႉၼႆဝႃႈ၊ လွင်ႈတၢင်းတိတ်ႉထိ။ ၵွပ်ႈပိူဝ်ႈ မၼ်းပဵၼ်လွင်ႈတႄႉၼၼ်ႉလႄႈ ႁဵတ်းလီၵေႃႈလႆႈလီၼၼ်ႉၼႃႇ ႁဵတ်းႁၢႆႉၵေႃႈလႆႈႁၢႆႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းႁဵတ်းလွင်ႈလီဢႃႈ။ ဢၼ်ထွတ်ႈဢၼ်မျၢတ်ႈ ဢၼ်လီဢၼ်ယွတ်ႈလိူဝ်သေ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ် မိူဝ်ႈတၢင်းလင်ပူၼ်ႉမႃးၼၼ်ႉၼႆႉ ႁႂ်ႈဢဝ်ပဵၼ်ႁႅင်းသင်ႇဝေႇၵ။ ၵေႃႈၼႆ ဢၼ်တႃႇႁဝ်းတေသိုပ်ႇၵႂႃႇတၢင်းၼႃႈၼၼ်ႉၼႆႉၵေႃႈ ႁဝ်းၵေႃႈတေႁတ်းမႃးၼၼ်ႉၼႃႇ။ ဢေႃႈ ႁဝ်းၵေႃႈလႆႈထူပ်းလႆႈၺႃး ဢၼ်လႂ်မႃး လၢႆၸိူဝ်ႉလၢႆလွင်ႈလၢႆပိူင် ၽေးသၽႃႇၽေး ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၵတ်ႉၵႃႈလႄႈ ႁဝ်းၵေႃႈယင်းတိုၵ်ႉမီးယူႇလႄႈ ယင်းပႆႇတၢႆတိူဝ်ႉ လီဢိမ်ႇလီဝိူဝ်ႇလီၸၢၼ်ႈ ၵိူတ်ႇမႃးၼႂ်းလူၵ်ႈလေႃးၵလူင်ၼႆႉ ၵမ်းလီၵမ်းၸႃႉ ၵမ်းၶူဝ်ၵမ်းႁၢႆႉ ၼႂ်းလေႃးၵထမ်ႇၼၼ်ႉ ပဵၼ်ပုၼ်ႈလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ပီၼိုင်ႈပဵၼ်ႇ လိူၼ်ၼိုင်ႈပဵၼ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးတေႁဵတ်းၵၢၼ်တြႃးၼႆႉ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ ပဵၼ်ႁိုဝ်ၵေႃႈယဝ်ႉယဝ်ႉၼႆႉ ၶၼ်ႇထႃႇႁႃႈပိူင်ၼႆႉ ၵဝ်လူႇပၼ်ၽြႃး တြႃး သင်ႇၶႃႇယဝ်ႉလူးၼႆႉ ဢမ်ႇၸႂ်ႈဝႃႈလူႇတင်းဝၼ်း ဢမ်ႇၸႂ်ႈလူႇတင်းဝူင်ႈ ဢမ်ႇၸႂ်ႈလူႇတင်းပီ လူႇၶၢဝ်းတၢင်း 2 ၸူဝ်ႈမူင်းတႄႉတႄႉၵေႃႈ တိူင်းမၼ်းလႃႈ ၵေႃႈဢမ်ႇဢဝ်ၶိုၼ်းယဝ်ႉ ၵေႃႈလႆႈလူႇပၼ်ယဝ်ႉလူးၼႆႉ ပိူၼ်ႈဢဝ်ႁဝ်းဝႆႈၽြႃး တြႃး သင်ႇၶႃႇၼၼ်ႉၼႃႇ။ ဢၼ်တီႈဢၼ်ယုမ်ႇယမ်ၵိူဝ်းလီ တီႈဢၼ်ၵိုင်ႇတၢၼ်ႇ ဢၼ်ႁဝ်းထုၵ်ႇလူႇ ထုၵ်ႇတၢၼ်း ထုၵ်ႇဝႆႈ ထုၵ်ႇသႃၼၼ်ႉ ပဵၼ်ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ လိူဝ်သေၼၼ်ႉၼႆၵေႃႈ ႁဝ်းၵေႃႈဢၢပ်ႈလူႇၶၼ်ႇထႃႇႁႃႈပိူင် ပၼ်ၽြႃး တြႃး သင်ႇၶႃႇ တင်ႈတႄႇရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ႁွင်ႉဝႃႈၶၼ်ႇထႃႇႁႃႈပိူင်ၼႆႉ ဢၼ်ၼင်ႈတူၵ်းသူပ်းၼႆႉ တီႈႁဝ်းၼင်ႈယူႇမိူဝ်ႈလဵဝ်ၼႆႉ ႁွင်ႉၶၼ်ႇထႃႇႁႃႈပိူင်။ တူဝ်လႄႈသင် ၸႂ်လႄႈသင် ၸဵပ်းလႄႈသင်ၼႆႉ ပေႃးဝႃႈယေႃႈၵေႃႈ မီးသၢမ်တူဝ်ၼၼ်ႉၼႃႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ပေႃးပွင်ႇၵႂၢမ်းဢၼ်ႁဝ်းၶဝ်ႈၸႂ်ၵေႃႈ တူဝ်ႁဝ်းလႄႈသင် ၸႂ်ႁဝ်းလႄႈသင် ၸဵပ်းႁဝ်းလႄႈသင် ပေႃးၸဵပ်းတီႈတူဝ်ၵေႃႈ ဢမ်ႇမီးတူဝ်ၵေႃႈလူႇယဝ်ႉ။ ၸဵပ်းၸႂ် ပေႃးၶႂ်ႈၶၢတ်ႇၵေႃႈ ၸႂ်ၵေႃႈဢမ်ႇမီး ၵဝ်လူႇယဝ်ႉ။ ၸဵပ်းၵႂႃႇသင်သင်ၵေႃႈ ၸဵပ်းၼႆႉၵေႃႈလူႇယဝ်ႉ မၼ်းဢမ်ႇၸႂ်ႈၶွင်ၵဝ်ႁိုဝ်မဵဝ်းဢႃႈ။ ၼႂ်းၸူဝ်ႈဢၼ် 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈ တၢႆပဵၼ်တၢႆ။ ပေႃးၵဝ်တေဢဝ်ၶိုၼ်းၵေႃႈ ပွင်ႇၵဝ်လူႇယဝ်ႉဢမ်ႇယဝ်ႉၼၼ်ႉၼႃႇ။ ပေႃးဢဝ်ၶိုၼ်းၵေႃႈ မိူၼ်ႁဝ်းလၵ်ႉလႆႈၶိုၼ်းၼႃႇၵဝ် ႁဝ်းလူႇ ႁဝ်းသမ်ႉဢဝ်ၶိုၼ်းၼၼ်ႉ ႁဝ်းဢမ်ႇလူႇတႄႉၼၼ်ႉၼႃႇ။ တေဝႃႈလူႇတင်းဝၼ်းၵေႃႈ သမ်ႉဢမ်ႇၸႂ်ႈ၊ လူႇ 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်းလူး။ ဢၼ်ၼႆႉၸင်ႇတေလႆႈဢၵျူဝ်းမၼ်းၼႃႇ။ ႁဝ်းတေဝႃႈလူႇၵူၺ်းၵႃႈ ပေႃးထိုင်မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း မႃးသမ်ႉၵူဝ်ၵမ်းၼႆႉ ၶႂ်ႈၽိုၼ်ႉၶႂ်ႈၼိုင်ဢႃႈ။ ၸဵပ်းၼႃႇ ထိုင်မၼ်းထိုင်မႃးတီႈၼႂ်းမၢၵ်ႇႁူဝ်ၸႂ် ၸႂ်ပေႃးၶႂ်ႈပိုတ်ႇၶႂ်ႈၶၢတ်ႇၼႃႇ ႁၵ်ႉတူဝ်ၵူဝ်တၢႆၵမ်းၼႆႉ။ ၵမ်းၼႆႉ ပေႃးၸဵပ်းၵႂႃႇတင်းသဵင်ႈ သမ်ႉႁၵ်ႉၸဵပ်းဢႃႈ ၵမ်းၼႆႉ မၼ်းၵေႃႈတေဢမ်ႇၸဵပ်းၼႆၵေႃႈ ၶိူင်ႈပွင်ၵၢၼ်ၵူႈၸိူဝ်ႉၵူႈလွင်ႈ ဢၼ်ၼၼ်ႉပွင်ႇဝႃႈ ႁဝ်းဢမ်ႇလူႇတႄႉၼၼ်ႉ ႁဝ်းလူႇ ႁဝ်းသမ်ႉဢဝ်ၶိုၼ်း ၼႆႉပွင်ႇႁဝ်းထုၵ်ႇၼီႈဢႃႈ။ ပေႃးႁဝ်းလူႇယဝ်ႉ ႁဝ်းဢမ်ႇဢဝ်ၶိုၼ်းၼႆ ပွင်ႇႁဝ်းဢမ်ႇမီးၼီႈ။ ၵိုင်ႇတၢၼ်ႇၼၼ်ႉ ႁဝ်းလူႇတႄႉ။ ၵေႃႈၼႆ သၢမ်မႃးၼႆႉ ဢၼ်ႁဝ်းလႆႈၵၼ်ႇတေႃးဢရိယႃႇ ၵူႈၶိင်ႇၵူႈၶၢဝ်းယၢမ်း မိူဝ်ႈႁဝ်းတေၼင်ႈလႄႈသင် မိူဝ်ႈႁဝ်းၼင်ႈယဝ်ႉလႄႈသင်ၼႆ ၸႂ်ႁဝ်းဢၼ်ဝႃႈၼၼ်ႉ မၼ်းမေႃၽိတ်း မေႃပိူင်ႈ။ ပေႃးမၼ်းၸဵပ်းမႃးလႃးလႃးၼၼ်ႉ ၽြႃးၵေႃႈၶႂ်ႈထဵင်ၵွၼ်ႇၼႃႇ။ ၶႂ်ႈမီးလွင်ႈတၢင်းႁၼ်ၽိတ်းၼင်ႇၵဝ်ႇ၊ မီးတႄႉ မီးတႄႉၵေႃႈဢမ်ႇႁူႉ။ တြႃးဢၼ်ဝႃႈၼၼ်ႉ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ၽြႃးဢၼ်ဝႃႈၼၼ်ႉ ပိူၼ်ႈလႅၼ်ႁဝ်းၵူၺ်းယဝ်ႉၼႆ။ ၸဵပ်းပေႃးတၢၼ်ႇၼႆႉ တေႁၢႆတႄႉႁႃႉ၊ တုၵ်ႉၶပေႃးတၢၼ်ႇၼႆႉ တေႁၢႆတႄႉႁႃႉ၊ ပိူၼ်ႈယွၵ်ႇပိူၼ်ႈလႅၼ်ၵူၺ်းၵႃႈၼႆ။ ၼႆႉ ဢမ်ႇၶႂ်ႈထဵင်ၽြႃးၵွၼ်ႇၼႃႇ။ ၵွပ်ႈပိူဝ်ႈၼၼ် ၸႂ်ႁဝ်းဢၼ်ဝႃႈၼၼ်ႉ တၢၼ်ႇမၼ်း တေႁႃလွင်ႈတၢင်းၽိတ်းဢၼ်ဝႃႈၼၼ်ႉ မၼ်းၼမ်ၼႃႇ။ ႁဝ်းၵႂႃႇႁၼ်ၽႂ် ႁဝ်းဝူၼ်ႉၵႂႃႇလွင်ႈသင်ၼႆၵေႃႈ ၵူဝ်မၼ်းၸၢင်ႈဝူၼ်ႉၽိတ်းၵႂႃႇ ပုၵ်ႉၵူဝ်ႇၵေႃႉလႂ်ၵေႃႉၼိုင်ႈ ၸၢင်ႈလၢတ်ႈၽိတ်းၵႂႃႇ တေႃႇပုၵ်ႉၵူဝ်ႇၵေႃႉလႂ်ၵေႃႉၼိုင်ႈ၊ ၸၢင်ႈႁဵတ်းၽိတ်းၵႂႃႇ တေႃႇပုၵ်ႉၵူဝ်ႇၵေႃႉလႂ်ၵေႃႉၼိုင်ႈ။ သမ်ႉၵူဝ်ၵႂႃႇတိူဝ်ႉၺႃး ဢရိယႃႇၶဝ်ၸဝ်ႈၸိူဝ်းၼၼ်ႉ။ ပေႃးပဵၼ်ၼၼ်ၼႆ ႁဝ်းႁဵတ်းၵၢၼ်တြႃးၵေႃႈ ဢမ်ႇၶိုၼ်ႈဢႃႈ။ ႁဵတ်းၵၢၼ်တြႃးၵေႃႈ ပဵၼ်ဢၼ်ယၢပ်ႇ။ ၸင်ႇဝႃႈ ႁဝ်းၵေႃႈ ဢွၼ်ၵၼ်ၵၼ်ႇတေႃးယူႇ ၼၼ်ႉလႄႈ ႁဝ်းတေၸိုၼ်ႈပွတ်ႇၶၢဝ်သႂ် တေႃႇထိုင်ႁဝ်းယဝ်ႉၼႆၵေႃႈ ႁဝ်းၵေႃႈ သမ်ႉၵၼ်ႇတေႃး။ မိူဝ်ႈႁဝ်းတိုၵ်ႉႁဵတ်းတြႃးၼၼ်ႉ ၸႂ်ႁဝ်းၸၢင်ႈပိူင်ႈ ၸႂ်ႁဝ်းၸၢင်ႈထၢင်ႇၽိတ်း ယူႇလၢႆလႄႈ ပေႃးဝႆႉၸႂ်ဝႃႈ ၵူၼ်းတင်းမူတ်းတင်းသဵင်ႈ သင်ဝႃႈပဵၼ်ၵူၼ်းၸၢႆးၼႆၵေႃႈ ဝႆႉမိူၼ်ပေႃႈႁဝ်းၵေႃႉၼိုင်ႈဢႃႈ ၵူၼ်းၸၢႆးတင်းသဵင်ႈၼႆႉ။ သင်ဝႃႈပဵၼ်ၽူႈယိင်းၼႆၵေႃႈ ဝႆႉမိူၼ်ၼင်ႇမႄႈႁဝ်းၵေႃႉၼိုင်ႈ။ ပေႃႈမႄႈၶႂ်ႈလႃႇၶႂ်ႈဝႃႈၶႂ်ႈထႃႉလုၵ်ႈၸိူဝ်းၵေႃႈ လုၵ်ႈၼႆႉ ဢမ်ႇၸၢင်ႈဢဝ်ဢပျတ်ႈပေႃႈမႄႈလႆႈ။ လူဝ်ႇဝႆႉၸႂ်ၸိူင်ႉၼၼ် ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ပိူၼ်ႈထူမ်ႇၼမ်ႉလၢႆးသႂ်ႇလႄႈသင် ၶီႈသႂ်ႇ ယဵဝ်ႈသႂ်ႇ ၽဝ်ဢေႃႈ ၶုတ်းဢေႃႈ သပ်းဢေႃႈ တွၵ်ႇဢေႃႈ ၽႅၼ်ႇလိၼ်မိူင်း ဢမ်ႇတွၼ်ႉၶၢင်း ဢမ်ႇတွၼ်ႉပွင်ႉ။ ႁူဝ်ၸႂ်ႁဝ်းၼၼ်ႉၵေႃႈ ဝႆႉမိူၼ်ၼင်ႇၽႅၼ်ႇလိၼ်မိူင်း။ ၵူၼ်းတင်းၼမ်ၼၼ်ႉၵေႃႈ ဝႆႉမိူၼ်ပေႃႈမိူၼ်မႄႈႁဝ်း။ သင်ပဵၼ်ၽူႈယိင်းၵေႃႈ ပဵၼ်မႄႈႁဝ်းသဵင်ႈသဵင်ႈဢႃႈ။ သင်ပဵၼ်ၽူႈၸၢႆးၼႆႉ ပဵၼ်ပေႃႈႁဝ်းသဵင်ႈသဵင်ႈၼႃႇ ဝႆႉၸႂ်ၸိူင်ႉၼႆ ႁဝ်းၸင်ႇတေဢမ်ႇၸၢင်ႈၵႂႃႇႁႃတၢင်းၽိတ်း ဢမ်ႇၵႂႃႇၸႂ်လမ်ႁင်းၽႂ်လႆႈ။ တႃႇမၼ်းတေၶဝ်ႈ ပတူၼိပ်ႉပၢၼ်ႇၼႆႉ မၼ်းတေလႆႈၸိုၼ်ႈပွတ်ႇၶၢဝ်သႂ်တႄႉတႄႉ ယႃႇပေမီးလွင်ႈတၢင်းၶွင်ႈၶမ်သင် ႁႂ်ႈဢိတ်းႁႂ်ႈၸိူဝ်ႉႁႂ်ႈလွင်ႈ မၼ်းၸင်ႇတေၶဝ်ႈလႆႈ။ ပေႃးမၼ်းမီးလွင်ႈတၢင်းၶွင်ႈၶမ် ၼိုင်ႈဢိတ်းၼိုင်ႈဢေႇဝႆႉၵေႃႈ ၶဝ်ႈယၢပ်ႇၼႃႇ။ ၸင်ႇဝႃႈ ႁဝ်းမႃးပွတ်ႈသုၵ်ႈသီ သုၵ်ႈတႄႇသိၼ်သီႇလ ၼင်ႇႁိုဝ်လႄႈ တူဝ်ႁဝ်းပေႃးတေသႂ် ၸႂ်ႁဝ်းပေႃးတေသႂ် ၸင်ႇဝႃႈ ပိူၼ်ႈၵႆႉဝႃႈ သုၵ်ႈတႄႇ ပွင်ႇဝႃႈ ဢၢပ်ႇၼၼ်ႉၼႃႇ သုၵ်ႈသီၼၼ်ႉၼႃႇ သုၵ်ႈသီတူဝ် သုၵ်ႈသီၸႂ် သုၵ်ႈသီ ၼႂ်းမၼေႃးဝၸီႇၵႃႇယၼႆႉ ၼင်ႇႁိုဝ်ပေႃးတေၸိုၼ်ႈပွတ်ႇၶၢဝ်သႂ်ၼႆႉ ပိူၼ်ႈႁွင်ႉဝႃႈ သိၼ်ၼႆႉသႂ်ဝႃႈ။ သိၼ်သီႇလၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဝႃႈ မိူၼ်ၼမ်ႉဢႃႈ။ ပေႃးမၼ်းၶုၼ်ႇၵေႃႈ မၼ်းဢမ်ႇႁၼ်သင်ဢႃႈ။ ပေႃးမၼ်းသႂ်ၵေႃႈ ၼႂ်းမၼ်းမီးသင်ၵေႃႈႁၼ်ဢႃႈ။ ပွင်ႇဝႃႈ ဢၼ်ႁဝ်းၵမ်သိၼ် ဢၼ်ႁဝ်းမီးသိၼ်ၼၼ်ႉ ပွင်ႇဝႃႈ မိူၼ်ၼင်ႇၼမ်ႉသႂ်ဝႃႈ။ ဢၼ်ႁဝ်းမီးသမႃႇထိၼၼ်ႉ မိူၼ်ၼင်ႇ သမႃႇထိၼၼ်ႉ မိူၼ်ၼင်ႇ တင်ႈမၼ်ႈဝႆႉဝႃႈ။ တူဝ်ၵေႃႈၼိမ် ၸႂ်ၵေႃႈၼိမ်ဢႃႈ ပေႃးသမႃႇထိမီး။ ပေႃးႁဝ်းၶွၼ်းမၼ်းၼိမ်လႅဝ်ၼႃႇ ၵမ်းၶွၼ်းသၢႆႉၶွၼ်းၶႂႃ ၵမ်းၶွၼ်းတၢင်းၼႃႈ ၵမ်းၵႂႃႇတၢင်းလင် မၼ်းတေၼိမ်လႆႈၸိုင် တင်ႈမၼ်ႈၼႆႉ မၼ်းမၼ်ႈလႅဝ်ဢႃႈ ၶွၼ်းၵႂႃႇၶွၼ်းမႃးဝႃႈ။ တႄႇဝႃႈ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ဝိပသ်သၼႃႇၼၼ်ႉၼႆႉ သမ်ႉႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇဝႃႈ။ ၵၢၼ်ဝူၼ်ႉၶူၼ်ႉတူၺ်းၼႂ်းဝိပသ်သၼႃႇ လွင်ႈတၢင်းသၽႃႇဝပိူင်တႄႉ တီႈမၼ်းပဵၼ်ယူႇ လွင်ႈတၢင်းတီႈမၼ်းပဵၼ်သၽေႃးဢၼတ်ႉတၼၼ်ႉ ဢမ်ႇဢုပ်ႉပိူင်ႇလႆႈၼၼ်ႉ ၼႂ်းဢၼတ်ႉတ ဢၼိၸ်ႉၸ တုၵ်ႉၶၼၼ်ႉလႄႈသင် ၵွပ်ႈပိူဝ်ႈဢၼိၸ်ႉၸ တုၵ်ႉၶလႄႈ မၼ်းတိုၼ်းပဵၼ်ၵၢၼ်မၼ်းယူႇယဝ်ႉ။ တူၺ်းဢမ်ႇတူၺ်းၵေႃႈ မၼ်းတိုၼ်းပဵၼ်ဢၼိၸ်ႉၸယဝ်ႉ။ လွင်ႈတၢင်းၸဵပ်းၵႅၼ်ႇတွင်ႉတွတ်ႇၼႆႉသမ်ႉ လွင်ႈတၢင်းဢၼ်ၶၢၼ်ဢူၵ်းၶၢၼ်ၸႂ် လွင်ႈတၢင်းဢၼ်ၶီၸႂ်ယူႇၸိူဝ်းၼၼ်ႉ မၼ်းတိုၼ်းပဵၼ်တုၵ်ႉၶယူႇႁင်းမၼ်းၼႃႇ။ ၵူၺ်းၵႃႈ ဢၼ်ႁူႉလႆႈၼၼ်ႉ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ ဢၼ်ၼႆႉ မၼ်းႁူႉယၢပ်ႇၼႃႇ။ ပေႃးႁဝ်းလႆႈႁူႉယဝ်ႉၵေႃႈ ပွင်ႇဝႃႈပဵၼ်ဢၼ်ငၢႆႈၵႂႃႇ။ တႄႇဝႃႈ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၵိူတ်ႇ ၵၢၼ်ႁၼ်သၽႃႇဝပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈ တီႈၼႂ်းရုပ်ႈ ၼႂ်းဝိၺ်ႇၺၢၼ်ႇ ဝေႇတၼႃႇ ဝႃႈမၼ်းပဵၼ်ဢၼတ်ႉတၼၼ်ႉ ၼႆႉမၼ်းပဵၼ်ၵၢၼ်ဝိပသ်သၼႃႇ။ တႃႇတေတတ်းပႅတ်ႈၵိလေႇသႃႇလႆႈၼၼ်ႉၼႆၵေႃႈ တေလႆႈဢဝ်ၺၢၼ်ႇပိင်ႇၺႃႇတတ်းဢႃႈ။ ပိူင်လၢၵ်ႈၼၢၵ်ႈ ၶႂ်ႈၶိုၵ်ႉလိုၵ်ႉၵႃႈႁိုဝ် ၼႂ်းမိူင်းဢမေႇရိၵၢၼ်ႇၵေႃႈယဝ်ႉ မိူင်းၶႄႇၵေႃႈယဝ်ႉ ယႃႇပေဝႃႈၼႂ်းမိူင်းၵူၼ်းတိူဝ်ႉ မိူင်းၽီၵေႃႈယဝ်ႉ ပိူင်လၢၵ်ႈၼၢၵ်ႈ ဢၼ်ယူႇၼႂ်းမိူင်းၵလူၼ်ႇ မိူင်းၼၵႃး မိူင်းၽီ မိူင်းသၢင်ၵေႃႈယဝ်ႉ တႃႇတေမႃးတတ်းပႅတ်ႈၵိလေႇသႃႇၼႆႉ ဢမ်ႇတတ်းလႆႈ။ တႃႇတေမႃးဢဝ်လူၵ်ႈၵမ်ႇၽႃႇၼႆႉ ၵွႆပႅတ်ႈၼႆႉ ဢဝ်လႆႈယူႇ။ ၵူၺ်းၵႃႈ တႃႇတေမႃးတတ်းၵိလေႇသႃႇ ၼႂ်းတူဝ်ၽႂ်ၸႂ်မၼ်းၼၼ်ႉဝႃႈၼၼ်ႉ ဢမ်ႇတတ်းလႆႈဝႃႈ။ ပေႃးဢမ်ႇဢဝ်ၺၢၼ်ႇပိင်ႇၺႃႇ ပုတ်ႉထၵမ်း ၽြႃးပဵၼ်ၸဝ်ႈႁဝ်းတတ်းၼႆႉ မၼ်းငၢႆႈငၢႆႈၼင်ႇၵဝ်ႇ ၵိလေႇသႃႇဝႃႈၼၼ်ႉ။ ဢၼ်လဵၵ်ႉလဵၵ်ႉတီႈလႂ်ၼႆၵေႃႈ တၢင်းၼႂ်းမၼ်းၼႆႉ မၼ်းယႂ်ႇၼႃႇ။ ပေႃးဢမ်ႇမေႃပွႆႇၽႃႈဝၢင်း ပေႃးဢၼ်ၵႅပ်ႈမၼ်းမီး 10 ၼိုင်ႈၼႃႇ ႁူဝ်သိုၵ်းလူင် 10 ၵေႃႉ ၵေႃႉတီႈၵႂၢင်ႈမီး 1500။ ၶၼ်ၼၼ်ႉၵူၺ်းၵေႃႈ တႃႇတေတတ်းပႅတ်ႈလႆႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ပေႃးဢမ်ႇဢဝ်ၺၢၼ်ႇပိင်ႇၺႃႇ ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈ လႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ဢမ်ႇဢဝ်ဢၼ်ၼႆႉတတ်းၼႆႉ ဢမ်ႇၶၢတ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေတိူဝ်ႉ ၼင်ႇႁိုဝ်ပေႃးတေၶၢတ်ႇလႆႈၼၼ်ႉၼႆၵေႃႈ ၶိုဝ်းႁဝ်းပေႃးမီးလွင်ႈတၢင်းဝူၼ်ႉမႂ်ႇ မီးလွင်ႈတၢင်းႁၼ်မႂ်ႇ ဢၼ်တီႈႁဝ်းယၢမ်ႈႁၼ်ဢၼ်ၵဝ်ႇၵဝ်ႇ ႁၼ်ၽိတ်းဝူၼ်ႉၽိတ်းဝႆႉဝႃႈ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ႁၼ်ဝႃႈမၼ်ႈၵိုမ်း ႁၼ်ဝႃႈသုၶ ႁၼ်ဝႃႈပဵၼ်ၵဝ်ၼႆႉ တူၺ်းၵႂႃႇၸိူင်ႉၵေႃႈ မၼ်းတိုၼ်းဢမ်ႇမၼ်ႈၵိုမ်း၊ တူၺ်းၵႂႃႇၸိူင်ႉၵေႃႈ ပဵၼ်ၵႃႈတုၵ်ႉၶၵူၺ်း၊ တူၺ်းၵႂႃႇၸိူင်ႉၵေႃႈ ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတၵူၺ်း။ ပေႃးသမ်ႉၶိုၼ်းပိၼ်ႇ ယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ၵူၺ်းၼင်ႇၵဝ်ႇ မၼ်းၵေႃႈပဵၼ်လွင်ႈတၢင်းလူဝ်ႇလႆႈႁႃ ယွမ်းႁပ်ႉဢၼ်တႄႉမၼ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းဢမ်ႇယွမ်းႁပ်ႉဢၼ်တႄႉၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ဢၼ်မၼ်းၸဵပ်းဢွၵ်ႇမႃးလဵဝ်ၼၼ်ႉ ႁႂ်ႈႁၼ် ႁႂ်ႈႁူႉ ႁႂ်ႈႁပ်ႉဢဝ် ႁႂ်ႈဝၢင်းႁႂ်ႈလႆႈ။ ဢၼ်မၼ်းၸဵပ်းၵႅၼ်ႇတွင်ႉတွတ်ႇၼႂ်းသၢတ်ႈယူႇမိူဝ်ႈလဵဝ်ၼႆႉ မၼ်းပဵၼ်ဢၵျူဝ်းတုၵ်ႉၶၵူၺ်း၊ မၼ်းဢမ်ႇပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ၸဵပ်းၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၶၼ်ႇထႃႇ လွင်ႈၼႆႉမီးၸဵပ်း။ လွင်ႈတူဝ်သမုတယသဵတ်ႈၸႃႇၼၼ်ႉ တူဝ်ဢၵျွင်းတုၵ်ႉၶလူင်ၼၼ်ႉ ႁူဝ်ၵဝ်ၸဵပ်း ၶႃၵဝ်ၶိုၼ်ႈ တွင်ႉၵဝ်ၸဵပ်း ဢႅဝ်ၵဝ်ၶိုၼ်ႈ ၸႂ်ၵဝ်တေၶၢတ်ႇ ၵဝ်ၼႆႉၸဵပ်းၼႃႇ။ သမ်ႉတေလႆႈဢဝ်မၵ်ႉၵသဵတ်ႈၸႃႇၵွၵ်းဢွၵ်ႇ၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းဢၼ်ၼိုင်ႈ ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ်ၼိုင်ႈ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။